ၶၢဝ်ႇ ၼႂ်းၶၢဝ်းတၢင်း 4 ဝၼ်း ၵူၼ်းမိူင်းလူႉတၢႆ ယွၼ်ႉသိုၵ်းမၢၼ်ႈ ဢဝ်ၶိူင်ႈမိၼ်မႃးပွႆႇမၢၵ်ႇ 70 ၵေႃႉ။ မႂ်ႇသုင်ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးႁဝ်းၶႃႈ တင်းသဵင်ႈၶႃႈ။ ၶၢဝ်ႇဢၢႆၾၼ်း ဢၢၼ်ႇၶၢဝ်ႇၶႃႈဢေႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 4 ပီ 2025 ၼၼ်ႉ သိုၵ်းမၢၼ်ႈပိုၼ်ၽၢဝ်ႇ ၵိုတ်းတိုၵ်းဝႆႉ 10 ဝၼ်း ဝႃႈၼႆသေတႃႉ တေႃႇပေႃးထိုင်ဝၼ်းထီႉ 26 လိူၼ်ထူၼ်ႈ 4 ပီ 2025 တႄႉ သိုပ်ႇဢဝ်ၶိူင်ႈမိၼ်မႃးပွႆႇမၢၵ်ႇသႂ်ႇ ၼႂ်းပွၵ်ႉၼႂ်းဝၢၼ်ႈ ၵူၼ်းမိူင်းယူႇသဝ်းဢမ်ႇထၢတ်ႇလႄႈ ၵူၼ်းမိူင်းလူႉတၢႆထႅင်ႈတင်းၼမ် ဝႃႈၼႆ။ လၢႆးၶၢဝ်ႇ DVB တႅမ်ႈဢွၵ်ႇဝႆႉ မိူဝ်ႈဝႃး ဝၼ်းထီႉ 26 လိူၼ်ထူၼ်ႈ 4 ပီ 2025 ဝႃႈ ၼႂ်းၶၢဝ်းတၢင်း 4 ဝၼ်းၵွႆး ယွၼ်ႉသိုၵ်းမၢၼ်ႈ ဢဝ်ၶိူင်ႈမိၼ်မႃးပွႆႇမၢၵ်ႇသႂ်ႇ ႁိူၼ်းယေးၵူၼ်းမိူင်းလႄႈ မီးၵူၼ်းလူႉတၢႆ 70 ၵေႃႉ မၢတ်ႇၸဵပ်း 90 ပၢႆၼႆ လႆႈႁၼ်ၸုမ်းၾၢႆႇၵဵပ်းႁွမ်တွမ်ၶေႃႈမုၼ်း ၺၢၼ်ႇလိၼ်းတိတ်ႉ ပိုၼ်ၽၢဝ်ႇဝႆႉဝႃႈၼင်ႇၼႆ။ တင်ႈတႄႇမိူဝ်ႈဝၼ်းထီႉ 21 တေႃႇထိုင်ဝၼ်းထီႉ 24 လိူၼ်ဢေႇပရႄႇ 2025 ၶၢဝ်းတၢင်း 4 ဝၼ်းၼႆႉ ဝဵင်းဢၼ်ၺႃးသိုၵ်းမၢၼ်ႈ ဢဝ်ၶိူင်ႈမိၼ်မႃးပွႆႇမၢၵ်ႇ မီးၵႂႃႇ 20 ဝဵင်းပၢႆ။ ဝဵင်းၸိူဝ်းၼၼ်ႉ ၵမ်ႈၽွင်ႈပႃးၼႂ်းတိူင်းၸႄႈၵႅင်း၊ တိူင်းမၵူၺ်း၊ တိူင်းပႃႇၵိူဝ်၊ မိူင်းတႆးပွတ်းႁွင်ႇ လႄႈတင်းမိူင်းယၢင်းလႅင် ၸိူဝ်းၼႆႉ။ ၸွမ်းၼင်ႇၸုမ်းၺၢၼ်ႇလိၼ်းတိတ်ႉ လႆႈလဵပ်ႈႁဵၼ်းၵဵပ်းႁွမ်တွမ်ၶေႃႈမုၼ်း လွင်ႈမိူၵ်ႈမႂ်သိုၵ်းမၢၼ်ႈသေ ထတ်းသၢင်ဝႆႉဝႃႈ သိုၵ်းမၢၼ်ႈတင်ႈၸႂ်ဢဝ်ၶိူင်ႈမိၼ်မႃးပွႆႇမၢၵ်ႇသႂ်ႇ ဢွင်ႈတီႈၵူၼ်းမိူင်းယူႇသဝ်း ဢမ်ႇမီးၵၢၼ်ပိုတ်းယိုဝ်းၵၼ်တင်းၸုမ်းလုၵ်ႉၽိုၼ်ႉ ၼႂ်းပိုၼ်ႉတီႈၵေႃႈ သိုၵ်းမၢၼ်ႈတင်ႈၸႂ်ဢဝ်ၶိူင်ႈမိၼ်မႃးပွႆႇမၢၵ်ႇ ဢမ်ႇထၢတ်ႇဢမ်ႇဝၢႆး ဝႃႈၼႆ။ မိူဝ်ႈပူၼ်ႉမႃး ဝၼ်းထီႉ 9 တေႃႇထိုင်ဝၼ်းထီႉ 10 လိူၼ်ဢေႇပရႄႇ 2025 ၼၼ်ႉၵေႃႈ ယွၼ်ႉသိုၵ်းမၢၼ်ႈဢဝ်ၶိူင်ႈမိၼ် လႄႈ ဢဝ်ၶိူင်ႈၵွင်ႈၵၢင်ႇလူင် ပိုတ်းယိုဝ်းသႂ်ႇဝဵင်းပတ်းပိုၼ်ႉ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ၸိူဝ်းမီးၸုမ်းသိုၵ်းလုၵ်ႉၽိုၼ်ႉယူႇသဝ်းဝႆႉၼၼ်ႉလႄႈ မီးၵူၼ်းမိူင်းလူႉတၢႆ 46 ၵေႃႉ မၢတ်ႇၸဵပ်း 49 ၵေႃႉၼႆယဝ်ႉ။ ၶွင်ႇသီႇသိုၵ်းမၢၼ်ႈၼႆႉ ၼႂ်းၶၢဝ်းတၢင်းလိူၼ်လဵဝ်ၵွႆး ပိုၼ်ၽၢဝ်ႇၵိုတ်းယိုဝ်းပဵၼ်သွင်ၵမ်း။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 4 ပီ 2025 ၼၼ်ႉ ပိုၼ်ၽၢဝ်ႇၵိုတ်းယိုဝ်းတႃႇ 21 ဝၼ်း။ ဝၼ်းထီႉ 22 လိူၼ်ထူၼ်ႈ 4 ပီ 2025 သမ်ႉ သိုပ်ႇပိုၼ်ၽၢဝ်ႇၵိုတ်းတိုၵ်းထႅင်ႈပွၵ်ႈၵမ်းသွင် တေႃႇထိုင်လိူၼ်ဢေႇပရႄႇသဵင်ႈၼႆသေတႃႉ တိုၵ်ႉသိုပ်ႇဢဝ်ၶိူင်ႈမိၼ်မႃးပွႆႇမၢၵ်ႇသႂ်ႇတီႈၵူၼ်းမိူင်းယူႇသဝ်း ဢမ်ႇထၢတ်ႇဢမ်ႇဝၢႆး။ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ဢွင်ႈတီႈဢၼ်မီးၸုမ်းလုၵ်ႉၽိုၼ်ႉတိုၵ်းတေႃးၶွင်ႇသီႇသိုၵ်းမၢၼ်ႈၼၼ်ႉ မီးၵူၼ်းလူႉတၢႆမၢတ်ႇၸဵပ်းၼမ်ၶိုၼ်ႈမႃးၵူႈဝၼ်း။ ႁိူၼ်းယေး ဝတ်ႉဝႃးၽႃသိူဝ်ႇ ႁူင်းႁဵၼ်းၸိူဝ်းၼႆႉ လူႉၵွႆၵႂႃႇတင်းၼမ်တင်းလၢႆ။ တေႃႇႁၢၼ်ႉယၢမ်းလဵဝ် ယင်းပႆႇၸၢင်ႈမႄးၵုမ်းလုမ်းလႃးၶိုၼ်းၼႆယဝ်ႉ။ ၶၢဝ်ႇႁူဝ်ၼႆႉ ႁဝ်းၶႃႈလႆႈဢၢင်ႈဢိင်ဢဝ်မႃးတီႈ လၢႆးၶၢဝ်ႇ DVB လႄႈတင်း ၺၢၼ်ႇလိၼ်းတိတ်ႉၶႃႈဢေႃႈ။ ႁဝ်းၶႃႈယိၼ်းၸူမ်းၶွပ်ႈၸႂ်ထိုင် ၸဝ်ႈၶွင်ၶႅပ်းႁၢင်ႈလႄႈ ငဝ်းႁၢင်ႈသဵင် ဢိၵ်ႇပႃးပီႈၼွင်ႉၽူႈပၼ်ႁႅင်းၶၢဝ်ႇတႆးႁဝ်းၶႃႈတင်းသဵင်ႈယူႇဢေႃႈ။ မႂ်ႇသုင်ၶႃႈ။